ၼႆႉပဵၼ်သင်ၶႃႈ။ ၼႆႉပဵၼ်ၵႂၢင်းသႅင် ဢၼ်ႁဝ်းႁၵ်ႉသေပိူၼ်ႈ။ ၸဝ်ႈႁပ်ႉဝႆႉလႄႈ တႃႇႁႂ်ႈပဵၼ်လၵ်းထၢၼ် လွင်ႈဢူၺ်းလီႁဝ်း။ ဢူၺ်းလီၼႆၶႃႈႁႃႉ။ ၵူၺ်းၵႃႈ ၸဝ်ႈႁဝ်း ဢသၢၵ်ႈယႂ်ႇသေၶႃႈၼႃ ၸဝ်ႈပိမ်ႇပိသႃႇရ။ ၸႂ်ႈယူႇ၊ ၵူၺ်းၵႃႈ တၢင်းဝူၼ်ႉၶႃႈတႄႉ ၶုၼ်ႁေႃၶမ်း ၼႂ်းမိူင်းဢိၼ်ႇတိယၼႆႉ ၸဝ်ႈယိင်ႈယႂ်ႇသေပိူၼ်ႈယဝ်ႉ လႄႈ ၼမ်ႉၸႂ်ဢူၺ်းလီၶႃႈၼႆႉ ယိင်ႈယႂ်ႇလိူဝ်သေၼၼ်ႉ။ ၶႃႈၼႆႉပဵၼ်ၵေႃႉဢၼ် ႁူႉၸၵ်းၵၢၼ်မိူင်းလီ မိူၼ်လင်မိုဝ်းၸဝ်ႈၵဝ်ႇ။ ၵူၺ်းၵႃႈ လွၵ်းလၢႆးၽႅၼ်ၵၢၼ်ၸဝ်ႈၼႆႉ ႁဵတ်းႁႂ်ႈၶႃႈပေႃးဢၢမ်းဢိူဝ်ႈ။ မိူဝ်ႈၶႃႈလႆႈငိၼ်းဝႃႈ ၸဝ်ႈဢဝ်ပေႉၶုၼ်ႁေႃၶမ်းၽူႈယိင်ႈယႂ်ႇ ၸိူင်ႉၼင်ႇပသေႇၼတီႇၼၼ်ႉလႆႈ ႁဝ်းဢၢမ်းမႃးဢၢမ်းတႄႉဝႃႈ။ ၵူၺ်းၵႃႈ ဢၼ်ႁဝ်းဢၢမ်းလိူဝ်သေၼၼ်ႉတႄႉ ၸဝ်ႈသမ်ႉမီးၸႂ်ၶႂ်ႈႁႂ်ႈၵိုတ်းယိုတ်း ပၢင်တိုၵ်းလူင်ပွၵ်ႈၼၼ်ႉပႅတ်ႈ။ ၸဝ်ႈသမ်ႉၵိုတ်းယိုတ်းလႆႈတႄႉ။ ၸဝ်ႈႁုပ်ႈဢဝ်လၢၵ်ႈၼၢၵ်ႈၽူႈၶဵၼ်တင်းမူတ်း သမ်ႉပႃးႁဵတ်းႁႂ်ႈမၼ်းမႃးပဵၼ်ဢူၺ်းလီသူလႆႈ။ ဢႃးလူဝ်း။ ထုၵ်ႇလီယုၵ်ႉယွင်ႈပႃးၸဝ်ႈပသေႇၼတီႇဢေႃႈ။ ၵွပ်ႈပိူဝ်ႈဝႃႈ မၼ်းယွမ်းႁပ်ႉ လႄႈ ႁဵတ်းၸွမ်း လွင်ႈဢၼ်ၶႃႈၶႂ်ႈၵိုတ်းယိုတ်းပၢင်တိုၵ်းၼၼ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ် သၢႆၸႂ်ၵူၼ်းတင်းၼမ် တေလႆႈလူႉသုမ်း။ ၵူၺ်းၵႃႈ မိူဝ်ႈဝႃးၼႆႉ ႁဝ်းလႆႈႁၼ်လွင်ႈဢၼ်လီဢၢမ်း လိူဝ်သေၼၼ်ႉထႅင်ႈ။ ၼၢင်းဢမ်ႇပႃႉပႃႇလီႇ တၢင်းႁၢင်ႈလီဢၼ်ဢမ်ႇမီးတီႈတႅၵ်ႈ မၼ်းၼၢင်းၶႂ်ႈလႆႈၸဝ်ႈ လႄႈ ယိုၼ်ႈမိုဝ်းၶဝ်ႈမႃးၸူးၸဝ်ႈၸိူင်ႉၼၼ်ၼၼ်ႉ။ ၵူၺ်းၵႃႈ ဢမ်ႇဝႃႈမၼ်းတေႁဵတ်းၸိူင်ႉႁိုဝ်ၵေႃႈယဝ်ႉ မၼ်းၼၢင်းၵေႃႈ ဢမ်ႇတိုတ်ႉၸၼ်ဢဝ်ႁူဝ်ၸႂ်ၸဝ်ႈလႆႈလႃးလႃး။ သုတ်းတီႈၸဝ်ႈၵေႃႈ တိုၵ်ႉၼုမ်ႇတိုၵ်ႉၵမ်ယူႇ။ မိူဝ်ႈႁူဝ်ၸႂ်ႁဝ်းမီးၵေႃႉဢုပ်ႉပိူင်ႇယဝ်ႉ တေဢမ်ႇမီးၽႂ်မႃးဢုပ်ႉပိူင်ႇလႆႈထႅင်ႈယဝ်ႉၶႃႈ။ တၢင်းႁၢင်ႈလီဢၼ်တေႃႇၼႃႈတၢင်းႁၵ်ႉၸႅတ်ႈၼႆႉ မၼ်းမိူၼ်ၼင်ႇမွၵ်ႇၵုမ်ႈႁႄႉၵၢင်ဝၼ်းၼၼ်ႉၵူၺ်းၶႃႈ။ မၼ်းဢမ်ႇယူႇႁိုင်လႆႈ။ ၸဝ်ႈၸၢႆး ၸဝ်ႈတၢၼ်ႇလီပဵၼ်လုၵ်ႈၶႃႈ တၢင်တီႈဢသႃႇတသၢတ်ႈ။ ၸဝ်ႈႁဝ်းမီးမဵတ်ႉတႃႇတေႃႇၶႃႈတႄႉယဝ်ႉ။ ၸဝ်ႈၸၢႆး ပေႃးဝႃႈၸဝ်ႈလူဝ်ႇတၢင်းၸွႆႈထႅမ် ဢမ်ႇဝႃႈလွင်ႈသင်ၵေႃႈယဝ်ႉ ႁႂ်ႈၶုၵ်းၸႂ်လႆႈႁဝ်း ၸဝ်ႈမိူင်းမၵထၵေႃႈၼႆႉ။ ႁႂ်ႈၶိုၼ်ႈယႂ်ႇမႂ်ႇသုင်။